37 ၸဝ်ႈ 49 မိူင်း ယွၼ်းသူးၽႂ်ၼႆၵေႃႈ ႁႂ်ႈလႆႈႁိူဝ်ႈႁိူင်းလႅင်း ပၢင်သၢင်ႇတေႃႇ ၵျေႃႇမူၼ်ႈတဵမ်ထူၼ်ႈ ၵူႈၶိင်ႇၸဝ်ႉၼႂ်ဝၼ်းၶမ်ႈ။ ဢဝ်ၼႆႉ မိူဝ်းၼႃႈၼႆႉၵေႃႈ ယွၼ်းသူးၽႂ်ၵေႃႈ ႁႂ်ႈလႆႈႁိူဝ်ႈမိူၼ်ၼင်ႇလိူၼ်ၵၢင်ႁၢဝ် ႁႂ်ႈလႆႈၶၢဝ်မိူၼ်ၼင်ႇလၢဝ်ၼိူဝ်မိူင်း ႁႂ်ႈလႅင်းပိူင်းမိူၼ်ဝၼ်းႁိူဝ်ႈထွင်ႇ ႁႂ်ႈလႆႈဢွင်ႇမိူၼ်ၼင်ႇၸၢင်ႉမီးငႃး ႁႂ်ႈမၼ်းၽႂ်းမိူၼ်ၼင်ႇၵႃးၵႂႃႇလီယၢၼ်ႇၵုင်ႇ ႁႂ်ႈမၼ်းဢွင်ႇမိူၼ်ၼင်ႇၵႃးလူင် ႁေႃႈၶိုၼ်ႈလွႆလူင်တွင်ႇၵျီး ႁႂ်ႈၸဵဝ်းသုင်ၸဵဝ်းပီးမိူၼ်ၼင်ႇၸၢင်ႉလူင် ႁႂ်ႈၼမ်ႇမႄႇႁူင်လင်မိူၼ်ၼင်ႇသဵင်ၽႃႉၽႃႇ ႁႂ်ႈလႆႈယူႇသႃႇတွၼ်းၵျီး ႁႂ်ႈလႆႈလွတ်ႈၽေးတေႃႇၸူဝ်ႈ။ ဢဝ်ၼႆႉ မိူဝ်းၼႃႈၼႆႉ ၽႂ်ၼႆၵေႃႈ တၢၵ်ႇလႅတ်ႇတၢၵ်ႇၽူၼ်ၼႆၵေႃႈ ယႃႇပေႁႂ်ႈလႆႈပဵၼ်ဝတ်း တၢၵ်ႇၵတ်းၼႆၵေႃႈ ယႃႇပေႁႂ်ႈလႆႈပဵၼ်ၵူၼ်ႉပဵၼ်ၼၢဝ်။ ယွၼ်းသူးၽႂ်ၼႆၵေႃႈ ႁႂ်ႈလႆႈမီးတပႄးတပၢၼ်း ၶႅမ်ႉၶႅမ်ႉၵျႃႉၵျႃႉ ႁႂ်ႈလႆႈၶီႇမႃႉမိူၼ်ၼင်ႇၸဝ်ႈၶုၼ်ႁွင် ႁႂ်ႈမေႃၵျၢမ်ႇမေႃပွင်မိူၼ်ၼင်ႇသထေးလူင်ႁူဝ်ဝဵင်း ႁႂ်ႈၵၢမ်ႇယႂ်ႇမုၼ်ႁႅင်းဢမၢၼ်ႇ။ ၽႂ်ၼႆၵေႃႈ ႁႂ်ႈလႆႈပႃးၵၼ်ႁေႃႈလိင်ႇပျၢၼ်ႇ မိၼ်သၢၼ်ႇၶိုၼ်ႈမိူဝ်းလႄႇၵၢင်ႁၢဝ် ႁႂ်ႈလႆႈပႃးၵၼ်မိူဝ်းလႄႇမိူဝ်းတဝ် ၽႅဝ်တီႈၼႂ်းမိူင်းထီႇၵျႃး ႁႂ်ႈလႆႈပူးဝႃးသူႇတေႃႇၵွင်း ႁႂ်ႈလႆႈႁူမ်ႈလႆႈပွင်းသူႇတေႃႇယဵၼ်။ ဢဝ်ၼႆႉ မိူဝ်းၼႃႈၽႂ်ၼႆၵေႃႈ ႁႂ်ႈၶုၼ်ထီႇၵျႃးၶဝ်ၸဝ်ႈ ၽၢၼ်ႇပၼ်ၶမ်းၶဵၼ်လူင် တႅင်ႈမၼ်းဢွၵ်ႇပဵၼ်ႁႃႈႁူၵ်းဝႃး ငိုၼ်းတႅင်ႈၵႃးလူင်ၼႆၵေႃႈ ႁႂ်ႈလႆႈႁၢပ်ႇၵၼ်ၵူၵ်ႉၵၼ်ၵၢၵ်ႉ ႁႂ်ႈလႆႈႁၢပ်ႇဢီႈငိုၵ်ႉဢီႈငၢၵ်ႉ ႁႂ်ႈမၼ်းလူၼ်ႉပဵတ်ႈလူၼ်ႉၵူၺ်။ ယၢမ်းၼႆႉလႄႈ တႄႇၼႆႉၵႂႃႇ ဝၼ်းတႃႇမိူဝ်းၼႃႈၼႆႉ ၽႂ်ၼႆၵေႃႈ လွင်ႈလီႁႂ်ႈမၼ်းၶႅမ်ႉၸႃႉ လွင်ႈၸႃႉယႃႇပေႁႂ်ႈလႆႈႁူႉ လွင်ႈလူႉလွင်ႈသုမ်း ယႃႇပေႁႂ်ႈလႆႈထူပ်းလႆႈႁၼ် တဵမ်ဢၼ်ၽေးၽိုၼ်းၽေးၽႆး ၽေးၵွင်ႈ ၽေးႁွၵ်ႇ ၽေးလၢပ်ႇ ၽေးၸဝ်ႈမၢပ်ႇၶုၼ်မႂ် ၽေးပဵၼ်ဝတ်း ၽေးၵူၼ်ႉ ၽေးၼၢဝ် ၸိူဝ်းၼႆႉ ၽႂ်ၵေႃႉလႂ်ၼႆၵေႃႈ ႁႂ်ႈမၼ်းပိူင်ႈၶႂႃႇၵႂႃႇၵႆပႆယၢဝ်း။ ဢဝ်ၼႆႉ မိူဝ်းၼႃႈႁဝ်းၶႃႈ ၸဵမ်သူၸဝ်ႈႁဝ်းၶႃႈၼႆၵေႃႈ ယွၼ်းသူးတွင်း ႁႂ်ႈလႆႈယူႇလီမီးငိုၼ်း ႁႂ်ႈလႆႈၵတ်းယဵၼ်ၶျၢမ်းၸႃႇ ဢၼ်ၼႃႇယေႃးၵႃႇ 96 ၼႆၵေႃႈ ႁႂ်ႈမၼ်းၵၢတ်ႇၵၢင်ဝၢင်းၵႆ ႁဵတ်းသင်ၼႆၵေႃႈ ႁႂ်ႈလႆႈတေႃႇၵေႃႇသင်ၼႆၵေႃႈ ႁႂ်ႈလႆႈမၢၼ်ႇ ႁဵတ်းၵၢၼ်သင်ၼႆၵေႃႈ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ငိုၼ်းၶမ်းတၵႃႇငိုၼ်းၶမ်း ႁႂ်ႈမၼ်းယိုင်ႈမႃးမိူၼ်ၼင်ႇၼမ်ႉၼႂ်းမေႃႇ ႁႂ်ႈမၼ်းပေႃႇမႃးလူၼ်ႉမႃးမိူၼ်ၼင်ႇၼမ်ႉၼွင်း ႁႂ်ႈမၼ်းဢွင်ႇမႃးမိူၼ်ၼင်ႇၽီၽၢၼ်ႇၽီပၼ် ၵူႈဢၼ်ၵူႈၸိူဝ်ႉၵူႈမဵဝ်း ယႃႇႁၢင်ႉယႃႇႁၢတ်ႇ ယႃႇၵၢတ်ႇယႃႇၵၢင်ႉ တဵမ်ႁဝ်းၶႃႈ ဝၢၼ်ႈၶူဝ်တႅၼ်းတၢင်း ဝၢၼ်ႈတၢင်းသူၼ် လိူဝ်သေၼႆႉဢမ်ႇၵႃး ဢိၵ်ႇပႃးထႅင်ႈ ဢၼ်ႁွတ်ႈၽဵဝ်မႃး ၼႂ်းသၽၢင်ႇပၢင်ပွႆး ၼႂ်းၵၢၼ်ၼႂ်းၵျွင်းႁဝ်းၶႃႈ ဢၼ်လႆႈမႃးလူႇဝၢင်ႇပွင်ပႃး ၵူႈတူၼ်ၵူႈပႃး။ ဢဝ်ၼႆႉ မိူဝ်းၼႃႈၽႂ်ၼႆၵေႃႈ ၽုၵ်ႇႁူဝ်ၼႂ်းၼမ်ႉ ႁႂ်ႈလႆႈမျၢတ်ႈလႆႈၵိၼ် ၶၢႆၶဝ်ႈၵၢပ်ႇထူဝ်ႇလိၼ် ၽႂ်လႆႈၶၢႆၼႆၵေႃႈ ႁႂ်ႈလႆႈၶၢႆၺႃးၵႃႈၶၼ်ယႂ်ႇ။ ၽွင်းယၢမ်းမိူဝ်းဢွၵ်ႇဝၢၼ်ႈၵႂႃႇ ၵႃႉၶူဝ်းမႂ်ႇ ၽႂ်ၼႆၵေႃႈ ႁႂ်ႈလႆႈသေႃးယႂ်ႇငိုၼ်းမႂ်ႇမႃးႁိူၼ်း ၵူႈၶိုၼ်းၵူႈဝၼ်းၵူႈၶိင်ႇ လပ်းသိင်ႇတေႃႇမိူင်းလႅင်း ႁႂ်ႈၵၢမ်ႇယႂ်ႇမုၼ်ႁႅင်း ၵူႈၵေႃႉၵူႈၵူၼ်း သေၵမ်းတီႈၶႃႈၼေႃႈ။